မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း သိုၵ်းလုၵ်ႉၽိုၼ်ႉ ယိုတ်းလႆႈတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတူၺ်းၶၼ်ၶမ်း ၼႂ်းမိူင်းထႆး မိူင်းတႆး မိူင်းႁူမ်ႈတုမ် လႄႈ ၶၼ်လႅၵ်ႈငိုၼ်းၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၸုမ်းလုၵ်ႉၽိုၼ်ႉ ယိုတ်းလႆႈတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈၶႃႈ ထိုင်တီႈႁဵတ်းႁႂ်ႈၵူၼ်းသိုၵ်းမၢၼ်ႈၼႆႉၶႃႈ လႆႈထွႆဢွၵ်ႇၵႂႃႇၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆး ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈ ၸုမ်းသိုၵ်းယၢင်းၽိူၵ်ႇ KNU တီႈႁိမ်းႁွမ်း ဝၢၼ်ႈမိၼ်းလႃးပၢၼ်ႇ ဝၢၼ်ႈၽႃလူးၼွႆႉ ဝၢၼ်ႈၽႃလူးယႂ်ႇ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ၸႄႈမိူင်းယၢင်းၽိူၵ်ႇၼၼ်ႉ မီးလွင်ႈႁႅင်းဝႆႉၼႆၶႃႈဢေႃႈ။ ပိုၼ်ႉတီႈတီႈၼႆႈတႄႉၵေႃႈ တေႃႇၼႃႈၵၼ်တင်းၾၢႆႇမိူင်းထႆး တီႈဝၢၼ်ႈမႄႈၵူၼ်းၵဵၼ်း ဝၢၼ်ႈႁူၺ်ႈမႁႃႇဝူင်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၶႃႈ။ တင်းသွင်ပႃႈသွင်ၾၢႆႇၼႆႉ မီးလွင်ႈပိုတ်ႇတိုၵ်းၵၼ် ၼင်ႇႁၢဝ်ႈၵႅမ်ႈၼႆဢေႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၶတ်းၸႂ်တီႈတေယိုတ်းဢဝ် ပိုၼ်ႉတီႈတပ်ႉပၢင်သဝ်း ပႃႇသၵ်း ၶွင်သိုၵ်းယၢင်းၽိူၵ်ႇ ၵူၺ်းၵႃႈဝႃႈ ဢမ်ႇယိုတ်းလႆႈၶႃႈ။ ပေႃးယဝ်ႉၵေႃႈ ထုၵ်ႇၺႃးပိုတ်ႇတိုၵ်းၼင်ႇႁႅင်းႁႅင်း ၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇသိုၵ်းမၢၼ်ႈၶဝ်ၼၼ်ႉၶႃႈ လႆႈထွၼ်ဢဵၼ်ႁႅင်းဢွၵ်ႇ တီႈၼႃႈတပ်ႉပၢင်သဝ်း ပႃႇသၵ်းၼၼ်ႉ ဢွၵ်ႇၵႂႃႇမွၵ်ႈ 300 မီႇတႃႇၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼႆႉၵေႃႈ လႆႈလူႉလႆႈသုမ်းဢဵၼ်ႁႅင်းဝႃႈသင်ဝႃႈ ၸိူင်ႉၼႆတင်းၼမ်။ ပဵၼ်သမ်ႉဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၶတ်းၸႂ်သူင်ႇဢဵၼ်ႁႅင်း ထႅမ်ဢဵၼ်ႁႅင်းၶဝ်ႈမႃးၼႂ်းပိုၼ်ႉတီႈၼၼ်ႉ တႃႇသေႇၵေႃႈယဝ်ႉ ၸိူင်ႉၼႆဢေႃႈ။ လွင်ႈထွၼ်ဢဵၼ်ႁႅင်းၶွင်ၶွင်ႇသီႇသိုၵ်းမၢၼ်ႈၶဝ် ဢွၵ်ႇမႃးတီႈၼႃႈတပ်ႉပၢင်သဝ်းတီႈၼၼ်ႈၼၼ်ႉၼႆၶႃႈ ၵေႃႈႁဵတ်းႁႂ်ႈပၢင်တိုၵ်းဝူင်ႈၵၢင်သွင်ၾၢႆႇၼႆႉ မဝ်လူင်းမႃးဢိတ်းၼိုင်ႈ ၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးထႅင်ႈၶႃႈ မီးၶၢဝ်ႇၶိုပ်ႈၼႃႈဢွၵ်ႇမႃးဝႃႈ တၢင်းၾၢႆႇၸုမ်းလုၵ်ႉၽိုၼ်ႉ KNU ၶဝ်ၼၼ်ႉ ယိုတ်းဢဝ်လႆႈတပ်ႉပၢင်သဝ်း ထိတ်ႉသႃႇလႄႇ ထိတ်ႉသႃႇလႄႇ ၶွင်ၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈ။ ပိုၼ်ႉတီႈတီႈၼႆႈတႄႉၵေႃႈၼႆ တေတေႃႇၼႃႈၵၼ်တင်း ဝၢၼ်ႈဝႃးလႄႇၼိူဝ် ဢိူင်ႇဝႃးလႄႇ ၸႄႈဝဵင်းၽူတ်ႉၽၢတ်ႉ ၸႄႈတွၼ်ႈတၢၵ်ႇၼႆၶႃႈဢေႃႈ။ ၼႆၵေႃႈ ႁဵတ်းႁႂ်ႈတၢင်းၾၢႆႇၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ လႆႈထွႆထွၼ်ဢွၵ်ႇၵႂႃႇၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း တီႈတၢင်းမိူင်းထႆးၼႆႉၵေႃႈ လႆႈပၵ်းတႃပႂ်ႉတူၺ်း သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် ၼင်ႇၶဵင်ႈၶဵင်ႈၶႅင်ၶႅင်ၼႆၶႃႈၼေႃႈ။ ပိူဝ်ႈတႃႇပၵ်းတႃတူၺ်း လွင်ႈလွမ်ပၢႆႈၶဝ်ႈမႃးတၢင်းၾၢႆႇမိူင်းထႆးႁႃႉ သင်ႁႃႉ လႆႈၸိူဝ်းၼႆႉၼႆဢေႃႈ။ ဢွၼ်ၼႃႈၼႆႉၼႆႉ လႆႈႁူႉဝႃႈ တၢင်းၾၢႆႇၸုမ်းသိုၵ်းယၢင်းၽိူၵ်ႇ KNU ႁူမ်ႈပႃးတင်း PDF ၶႃႈၼေႃႈ ၶဝ်ၵေႃႈလႆႈဢဝ်တင်းၶိူင်ႈမိၼ်ဢွၼ်ႇ တရူၼ်းၼႆႉ ပွႆႇမၢၵ်ႇပဵၼ်ၵမ်းပဵၼ်ၵမ်း ၼႂ်းပိုၼ်ႉတီႈ တႃႈလႄႇၼႆႉၼေႃႈ ၸႄႈဝဵင်းဝႃးလႄႇမႂ်ႇ ၸႄႈတွၼ်ႈမျႃႉဝတီႇၼၼ်ႉၶႃႈ။ ႁဵတ်းႁႂ်ႈၵူၼ်းသိုၵ်းမၢၼ်ႈၶဝ်ၼၼ်ႉၼႆၵေႃႈ ဢဝ်တင်းၶိူင်ႈၵွင်ႈလူင်သေၵေႃႈ ယိုဝ်းၵႂႃႇၶိုၼ်း ယိုဝ်းၵႂႃႇယိုဝ်းမႃး ႁိမ်းႁွမ်းဝၢၼ်ႈဝႃးလႄႇမႂ်ႇ ၸႄႈတွၼ်ႈမျႃႉဝတီႇ ဢၼ်ႁၢင်ႇၵႆၵၼ်တင်းလႅၼ်လိၼ်မွၵ်ႈ 500 မဵတ်ႉၼၼ်ႉႁေ ထိုင်တီႈတိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်း လႆႈႁပ်ႉလွင်ႈတၢင်းၸဵပ်းၵႂႃႇသွင်ၵေႃႉၶႃႈ။ ပေႃးယဝ်ႉၵေႃႈ ဢဝ်တူဝ်သူင်ႇယူတ်းယႃတူဝ် တီႈၼႂ်းမိူင်းထႆးၼိုင်ႈၵေႃႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸဵပ်းႁႅင်းၼႆၶႃႈ။ ယွၼ်ႉဝႃႈ မၢၵ်ႇၼႆႉမၼ်း မၢၵ်ႇၸၢၵ်ႈမၢၵ်ႇၸိူင်ႉၼႆၼေႃႈ မႃးတူၵ်းသႂ်ႇတီႈႁိူၼ်းၵူၼ်းမိူင်း ထိုင်တီႈပေႃးလႆႈလူႉလႆႈၵွႆၵႂႃႇပႃးၸိူင်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း လႄႈ ႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇၼႄပၼ်ပီႈၼွင်ႉၶႃႈ။ ၶၼ်လႅၵ်ႈငိုၼ်းၼေႃႈ ၶၼ်ၶမ်း တီႈၼႂ်းမိူင်းတႆး မိူင်းထႆး မိူင်းႁူမ်ႈတုမ် လႄႈၸိူဝ်းၼႆႉၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်း တီႈၼႂ်းမိူင်းထႆး ဢွၼ်တၢင်းၶႃႈၼေႃႈ။ ၶၼ်ၶမ်းတီႈၼႂ်းမိူင်းထႆး ၶမ်းတႅင်ၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ 72,000 တဵမ်။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,200 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,554 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,000 တဵမ်။ တေလႆႈဝႃႈ ၶၼ်ၶမ်းၶိုၼ်ႈမႃးၶႃႈၼေႃႈ မိူဝ်ႈဝႃးၼႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၶၼ်လႅၵ်ႈငိုၼ်းၶႃႈ။ 1 တေႃႇလႃႇဢမေႇရိၵၼ်ႇၼႆႉ လႅၵ်ႈလႆႈငိုၼ်းထႆး 32.40 ဝၢတ်ႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆၶႃႈ။ ၶမ်းတႅင်ႈၶႃႈၼေႃႈ ပဵၼ်သႅၼ်းပၢၼ်ၵဝ်ႇ သၼိတ်ႉႁွင်း ဢၼ်ဝႃႈၼၼ်ႉ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ ႁဝ်းၶႃႈတေၶၢႆလႆႈယူႇ 10,580,000 တဵမ်။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,680,000 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,960,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,060,000။ မႃးထႅင်ႈ ၶမ်းသႅၼ်းပၢၼ်မႂ်ႇ ၶမ်းတႅင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,400,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,500,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,790,000။ ပေႃးဝႃႈၵႂႃႇသိုဝ်ႉသမ်ႉ 9,900,000 တဵမ်ၼႆဢေႃႈ။ ဢၼ်ၼႆႉပဵၼ်ၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ်ၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈ ၶၼ်လႅၵ်ႈငိုၼ်းၶႃႈ။ ပေႃးဝႃႈႁဝ်းၶႃႈမီးဝႆႉငိုၼ်းၼွၵ်ႈမိူင်းသေၵေႃႈ လႅၵ်ႈငိုၼ်းၸၢတ်ႈငိုၼ်းပျႃးၼႆၶႃႈၼႃႇ 1 တေႃႇလႃႇဢမေႇရိၵၼ်ႇ တေလႅၵ်ႈလႆႈယူႇ 4,200၊ 1 ယူႇရူဝ်ႇ တေလႅၵ်ႈလႆႈ 4,920၊ 1 တေႃႇလႃႇသိင်ႇၵပူဝ်ႇ 3,230၊ 1 ယွၼ်ႇ လႅၵ်ႈလႆႈ 614၊ 1 တေႃႇလႃႇဢေႃႉသတြေးလီးယႃး လႅၵ်ႈလႆႈ 3,000 ပၢႆ 1 ပျႃးၼႆဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမီးဝႆႉငိုၼ်းမၢၼ်ႈသေ ႁဝ်းတေၵႂႃႇလႅၵ်ႈငိုၼ်းၼွၵ်ႈမိူင်းၶႃႈ 1 တေႃႇလႃႇဢမေႇရိၵၼ်ႇၼႆႉ တေလႆႈပၼ်ယူႇ 4,310၊ 1 ယူႇရူဝ်ႇ တေလႆႈပၼ်ယူႇ 5,050၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,330၊ 1 ယွၼ်ႇ တေလႆႈပၼ်ယူႇ 630၊ 1 တေႃႇလႃႇဢေႃႉသတြေးလီးယႃး တေလႆႈပၼ်ယူႇ 3,081 ၼႆၶႃႈ။ ၵမ်းၼႆႉမႃးတူၺ်း ငိုၼ်းထႆးၶႃႈၼေႃႈ။ ပေႃးဝႃႈႁဝ်းၶႃႈမီးငိုၼ်းထႆး လႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 770။ ပေႃးဝႃႈႁဝ်းၶႃႈမီးဝႆႉငိုၼ်းမၢၼ်ႈ တေလႅၵ်ႈငိုၼ်းထႆး 100,000 ၼႆႉ ႁဝ်းတေလႅၵ်ႈလႆႈငိုၼ်းထႆးယူႇ 750 ၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶႃႈ ငိုၼ်းမႃးလေးသျႃးၶႃႈၼေႃႈ။ 100,000 ၼႆႉ တေလႅၵ်ႈလႆႈငိုၼ်းမႃးလေးသျႃး 94.51 ၶႃႈ။ 100,000 ၼႆႉ တေလႅၵ်ႈလႆႈငိုၼ်းၸပၢၼ်ႇယူႇ 3,799 ၶႃႈ။ 100,000 ပျႃးၼေႃႈ တေလႅၵ်ႈလႆႈငိုၼ်းၵူဝ်းရီးယႃးယူႇ 35,211 ၼႆဢေႃႈ။ ၵမ်းၼႆႉမႃးငိုၼ်းဢိၼ်းတီးယႃးၶႃႈ။ 100,000 ပျႃးၼႆႉ လႅၵ်ႈလႆႈငိုၼ်းဢိၼ်းတီးယႃး 2,187 ဝႃႈၼႆဢေႃႈ။ ဢၼ်ၼႆႉၵေႃႈ ပဵၼ်ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼင်ႇၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သၢႆငၢႆငဝ်းလၢႆး တီႈၼႂ်းမိူင်းႁူမ်ႈတုမ် တေသိုပ်ႇပဵၼ်ႁိုဝ်ၼႆၼၼ်ႉတႄႉၵေႃႈ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။